မႂ်ႇသုင်ၶႃႈ။ မိူဝ်ႈၼႆႉ ထိုင်မႃးတွၼ်ႈသွၼ်လိၵ်ႈတႆး ၸိူဝ်းမူႇဝႆႉ တွၼ်ႈ 69 ၶႃႈၼေႃႈ။ တူဝ်ၽႅတ်ႈသဵင်ၶႃႈ တၽႅတ်ႈၵူၺ်းၼင်ႇၵွၼ်ႇ ၵူၺ်းၵႃႈဝႃႈ ၵ ဢေတၢင်ႇ တၽႅတ်ႈၼႆႉၶႃႈၼေႃႈ ပဵၼ်ဢေတၢင်ႇ။ မၼ်းပူၼ်ႉမႃးၼၼ်ႉ ပဵၼ်တၢင်ႇလၢႆလၢႆ ၵမ်းၼႆႉပဵၼ်ဢေတၢင်ႇ ၵ ဢေတၢင်ႇ တၽႅတ်ႈၼႆႉ သဵင်မၼ်းဢွၵ်ႇၸိူင်ႉႁိုဝ်ၼႆ ဝႃႈတူၺ်းၸွမ်းၵၼ်ၶႃႈ။ ၵ ဢေတၢင်ႇ တၽႅတ်ႈ ၵဵတ်။ ၵ ဢေတၢင်ႇ တၽႅတ်ႈ ယၵ်း ၵဵတ်ႇ။ ၵ ဢေတၢင်ႇ တၽႅတ်ႈ ယၵ်းၸမ်ႈ ၵဵတ်ႈ။ ၵ ဢေတၢင်ႇ တၽႅတ်ႈ ၸမ်ႈၼႃႈ ၵဵတ်း။ ၵ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ၵဵတ်ႉ။ ၵ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ၵဵတ်ႊ။ ၵဵတ် ၵဵတ်ႇ ၵဵတ်ႈ ၵဵတ်း ၵဵတ်ႉ ၵဵတ်ႊ။ ၼႆႉၽိတ်းၶႃႈၼေႃႈ။ ၶ ဢေတၢင်ႇ တၽႅတ်ႈ ၶဵတ်။ ၶ ဢေတၢင်ႇ တၽႅတ်ႈ ယၵ်း ၶဵတ်ႇ။ ၶ ဢေတၢင်ႇ တၽႅတ်ႈ ယၵ်းၸမ်ႈ ၶဵတ်ႈ။ ၶ ဢေတၢင်ႇ တၽႅတ်ႈ ၸမ်ႈၼႃႈ ၶဵတ်း။ ၶ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ၶဵတ်ႉ။ ၶ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ၶဵတ်ႊ။ ၶဵတ် ၶဵတ်ႇ ၶဵတ်ႈ ၶဵတ်း ၶဵတ်ႉ ၶဵတ်ႊ။ င ဢေတၢင်ႇ တၽႅတ်ႈ ငဵတ်။ င ဢေတၢင်ႇ တၽႅတ်ႈ ယၵ်း ငဵတ်ႇ။ င ဢေတၢင်ႇ တၽႅတ်ႈ ယၵ်းၸမ်ႈ ငဵတ်ႈ။ င ဢေတၢင်ႇ တၽႅတ်ႈ ၸမ်ႈၼႃႈ ငဵတ်း။ င ဢေတၢင်ႇ တၽႅတ်ႈ ၸမ်ႈတႂ်ႈ ငဵတ်ႉ။ င ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ငဵတ်ႊ။ ငဵတ် ငဵတ်ႇ ငဵတ်ႈ ငဵတ်း ငဵတ်ႉ ငဵတ်ႊ။ ၸ ဢေတၢင်ႇ တၽႅတ်ႈ ၸဵတ်။ ၸ ဢေတၢင်ႇ တၽႅတ်ႈ ယၵ်း ၸဵတ်ႇ။ ၸ ဢေတၢင်ႇ တၽႅတ်ႈ ယၵ်းၸမ်ႈ ၸဵတ်ႈ။ ၸ ဢေတၢင်ႇ တၽႅတ်ႈ ၸမ်ႈၼႃႈ ၸဵတ်း။ ၸ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ၸဵတ်ႉ။ ၸ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ၸဵတ်ႊ။ ၸဵတ် ၸဵတ်ႇ ၸဵတ်ႈ ၸဵတ်း ၸဵတ်ႉ ၸဵတ်ႊ။ ဢ ဢေတၢင်ႇ တၽႅတ်ႈ ဢဵတ်။ ဢ ဢေတၢင်ႇ တၽႅတ်ႈ ယၵ်း ဢဵတ်ႇ။ ၶၢမ်ႈလူင်းမႃး တူၺ်းဝႃႈ ၶၢမ်ႈဢၶႃႈၼေႃႈ။ ဢ ဢေတၢင်ႇ တၽႅတ်ႈ ယၵ်းၸမ်ႈ ဢဵတ်။ ဢ ဢေတၢင်ႇ တၽႅတ်ႈ ၸမ်ႈၼႃႈ ဢဵတ်း။ ဢ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ဢဵတ်ႉ။ ဢ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ဢဵတ်ႊ။ ဢဵတ် ဢဵတ်ႇ ဢဵတ်ႈ ဢဵတ်း ဢဵတ်ႉ ဢဵတ်ႊ ၼႆၶႃႈ။ ဝႃႈတူၺ်း ၵ တေႃႇထိုင် ဢ ၼႆႉ မၼ်းတေလႆႈ 19 တူဝ်ၶႃႈၼေႃႈ။ ၼႆႉတေၶၢမ်ႈလူင်းမႃး ပေႃးၶၢမ်ႈလူင်းမႃးၼႆ မၼ်းၵေႃႈမေႃဝႃႈၼႆၶႃႈၼႃႇ။ ၶႅပ်းႁၢင်ႈၼႆႉပဵၼ်ဢီႈသင်ၼႆ ၶႅပ်းႁၢင်ႈၼႆႉပဵၼ်ႁၢင်ႈၵူၼ်းၵိၼ်မၢၵ်ႇၽဵတ်းၶႃႈၼေႃႈ။ ၵူၼ်းၵိၼ်မၢၵ်ႇၽဵတ်း ႁဵတ်းၸိူင်ႉႁိုဝ် ပွင်လေႃးတူဝ်မၼ်းၼႆ ၵ တၢင်ႇ ၼ ၽႅတ်ႈ ၵိၼ်၊ ၽ ဢေတၢင်ႇ တၽႅတ်ႈ ၸမ်ႈၼႃႈ ၽဵတ်း၊ ၵိၼ်ၽဵတ်းၼႆၼႃႇ။ ပေႃးဝႃႈ ၸဵတ်းၼႆၵေႃႈ ၸ ဢေတၢင်ႇ တၽႅတ်ႈ ၸမ်ႈၼႃႈ ၸဵတ်း။ ပေႃးဝႃႈ ၵဵတ်းၼႆၵေႃႈ ၵ ဢေတၢင်ႇ တၽႅတ်ႈ ၸမ်ႈၼႃႈ ၵဵတ်းၼႆ။ ပေႃးဝႃႈ မ ၵေႃႈပဵၼ် မ ဢေတၢင်ႇ တၽႅတ်ႈ ၸမ်ႈၼႃႈ မဵတ်းၼႆၼႃႇ။ ပေႃးဝႃႈ ၼ ၵေႃႈ ၼ ဢေတၢင်ႇ တၽႅတ်ႈ ၸမ်ႈၼႃႈ ၼဵတ်းၼႆၼႃႇ။ ၵိၼ်ၽဵတ်းၼႆ ၸိူင်ႉၼႆလေႃး။ တွၼ်ႈၽိုၵ်းလူၼႃႇ တွၼ်ႈၽိုၵ်းလူမၼ်း ဢဝ်မႃးဝႃႈတူၺ်းၸွမ်းၵၼ်။ မ ဢေတၢင်ႇ တၽႅတ်ႈ ၸမ်ႈၼႃႈ မဵတ်း၊ ပ သရႃႇ ပႃ၊ မဵတ်းပႃ၊ မ သရႃႇ ၸမ်ႈၼႃႈ မႃး၊ မဵတ်းပႃမႃး၊ ဢေ သရႃႇ ယၵ်းၸမ်ႈ လႄႈ၊ မဵတ်းပႃမႃးလႄႈ။ ၵ ဢေတၢင်ႇ တၽႅတ်ႈ ၸမ်ႈၼႃႈ ၵဵတ်း၊ ပ သရႃႇ ပႃ၊ ၵဵတ်းပႃ၊ ယ သရႃႇ ယၵ်း ယႃႇ၊ ၵဵတ်းပႃယႃႇ၊ ဢ ဝ ၽႅတ်ႈ ဢဝ်၊ ၵဵတ်းပႃယႃႇဢဝ်။ ႁ ဢေတၢင်ႇ တၽႅတ်ႈ ၸမ်ႈၼႃႈ ႁဵတ်း၊ ဢေ သရႃႇ ၵ ယၵ်း ၵႄႇ၊ ႁဵတ်းၵႄႇ၊ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ ႁဵတ်းၵႄႇၼမ်ႉ၊ ထ တၢင်ႇ တၽႅတ်ႈ ၸမ်ႈတႂ်ႈ ၽိတ်ႉ၊ ႁဵတ်းၵႄႇၼမ်ႉၽိတ်ႉ။ ယ သရႃႇ ယၵ်း ယႃႇ၊ ဢေ သရႃႇ ပ ပေ၊ ယႃႇပေ၊ သ ၵၢင်ႇၵိင်ႇ ယၵ်း သႂ်ႇ၊ ယႃႇပေသႂ်ႇ၊ ၽ ဢေတၢင်ႇ တၽႅတ်ႈ ၸမ်ႈၼႃႈ ၽဵတ်း၊ ယႃႇပေသႂ်ႇၽဵတ်း။ ၵ တၢင်ႇ ၼ ၽႅတ်ႈ ၵိၼ်၊ ၵ ပ ၽႅတ်ႈ ၸမ်ႈၼႃႈ ၵပ်း၊ ၵိၼ်ၵပ်း၊ ၼ တိသွင်တၢင်ႇ ဝ ၽႅတ်ႈ ၸမ်ႈတႂ်ႈ ၼိူဝ်ႉ၊ ၵိၼ်ၵပ်းၼိူဝ်ႉ၊ ၽ ဢေတၢင်ႇ တၽႅတ်ႈ ၸမ်ႈၼႃႈ ပဵတ်း၊ ၵိၼ်ၵပ်းၼိူဝ်ႉပဵတ်း။ မဵတ်းပႃမႃးလႄႈ၊ ၵဵတ်းပႃယႃႇဢဝ်၊ ႁဵတ်းၵႄႇၼမ်ႉၽိတ်ႉ၊ ယႃႇပေသႂ်ႇၽဵတ်း၊ ၵိၼ်ၵပ်းၼိူဝ်ႉပဵတ်း ၼႆၶႃႈၼေႃႈ။ တွၼ်ႈၽိုၵ်းလူမၼ်းၵေႃႈ သုတ်းတီႈၼႆႈၶႃႈ။ ဢွၼ်ၵၼ်လူတူၺ်း ၵေႃႈသိုပ်ႇသွၼ် တွၼ်ႈသွၼ်လိၵ်ႈတႆး 70 တဵမ်ၶႃႈ။